ၵျၢမ်းဢၼ်ႁဵတ်းဝၢတ်ႈ ၵၼၢၼ်းလူင် 16 ႁူဝ်ၶေႃႈ ဝၼ်းဢၼ်ၽေႇဢပျတ်ႈ ၵၼၢၼ်းဢွၼ်ႇ 1 တေႃႇထိုင် 34။ လိုၼ်းသေ လုၵ်ႈၸၢႆးဢႃႇရူၼ်ႇ သွင်ၵေႃႉ လႆႈတၢႆၼႂ်းမိူဝ်ႈဢၼ်ၶဝ်ပုၵ်ႉၸေႃႇယိတ်ႉ ၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉလႄႈ ထႃႇဝရႃႉၽြႃးမီးဢမိင်ႉတီႈမေႃးသေႇ။ ဢေႃႈ ဢၼ်ထႃႇဝရႃႉၽြႃးမီးဢမိင်ႉတီႈမေႃးသေႇလႄႈဝႃႈၼၼ်ႉၸမ်ႉ လွင်ႈၼင်ႇႁိုဝ် ပီႈဢၢႆႈမႂ်းဢႃႇရူၼ်ႇ တၵ်းဢမ်ႇၶဝ်ႈၵႃႈၼႂ်းထႃႇၼတီႈမူတ်းၸၢင်ႇ တီႈၼႂ်းၽႃႈၵင်ႈ ၵႃႈတီႈၽၢႆႇၼႃႈပလၢင်ႇ တီႈဢၼ်ၽေႇဢပျတ်ႈ ဢၼ်တၢင်ႇသႂ်ႇၵႃႈၼိူဝ်တိူၵ်ႈၼၼ်ႉလႄႈ ၵၢင်းလွတ်ႈတၢင်းၽေးတၢင်းတၢႆၸိုင် သင်ႇလၢတ်ႈဝႆႉတီႈမၼ်းတႃႉ။ လွင်ႈမၼ်းၸမ်ႉ ၵဝ်တၵ်းထၢင်ႇသႃးမႃးၵႃႈၼႂ်းမွၵ်ႇၵုမ်ႈ ၵႃႈၼိူဝ်ပလၢင်ႇတီႈၽေႇဢပျတ်ႈၼၼ်ႉဢေႃႈ။ ဢႃႇရူၼ်ႇတၵ်းလႆႈၶဝ်ႈၵႃႈၼႂ်းထႃႇၼတီႈမူတ်းၸၢင်ႇၸဝ်ႈ ၸိူဝ်ႉၼင်ႇႁိုဝ်ဝႃႈၼႆၸမ်ႉ တၵ်းလႆႈပႃးဢဝ်ဝူဝ်းပေႃႈဢၼ်ဢသၢၵ်ႈၼုမ်ႇၼၼ်ႉ ပုၼ်ႈယိတ်ႉဢၼ်ၽေႇဢပျတ်ႈ တူဝ်ၼိုင်ႈ ဢိၵ်ႇတင်းသူဝ်းပေႃႈ ပုၼ်ႈယိတ်ႉဢၼ်ၸုတ်ႇၾႆး တူဝ်ၼိုင်ႈဢေႃႈ။ မၼ်းတၵ်းလႆႈၼုင်ႈသိူဝ်ႈပိၵ်ႉၶဵဝ်ဢၼ်မူတ်းၸၢင်ႇ ဢိၵ်ႇတင်းၵူၼ်ပိၵ်ႉၶဵဝ်လႄႈ ႁတ်းသၢႆဢႅဝ်ပိၵ်ႉၶဵဝ်သေဢေႃႈ။ ၶဵၼ်းႁူဝ်ပိၵ်ႉၶဵဝ်ၵေႃႈ တၵ်းလႆႈၶဵၼ်းဢေႃႈ။ ၵွပ်ႈပိူဝ်ႈၶူဝ်းၼုင်ႈတၢင်းမႆၼၼ်ႉ မူတ်းၸၢင်ႇလႄႈ မၼ်းတၵ်းလႆႈဢၢပ်ႇၼမ်ႉသေယဝ်ႉ ၼုင်ႈမႆဢေႃႈ။ မၼ်းတၵ်းလႆႈၶၢမ်ႇဢဝ် ပႄႉပေႃႈဢွၼ်ႇသွင်တူဝ် ပုၼ်ႈယိတ်ႉဢၼ်ၽေႇဢပျတ်ႈ ဢိၵ်ႇတင်းသူဝ်းပေႃႈတူဝ်ၼိုင်ႈ ပုၼ်ႈယိတ်ႉဢၼ်ၸုတ်ႇၾႆး ၵႃႈၼႂ်းမိုဝ်းပရိသၢတ်ႈ ၵူၼ်းမဵဝ်းဢိသရေးလတင်းလၢႆဢေႃႈ။ ဢႃႇရူၼ်ႇတၵ်းလႆႈပုၵ်ႉၸေႃႇဝူဝ်း ယိတ်ႉဢၼ်ၽေႇဢပျတ်ႈ ဢၼ်ၸပ်းသႅင်ႇၵၼ်တင်းမၼ်းၼၼ်ႉလႄႈ ႁဵတ်းတၢင်းဢၼ်ၽေႇဢပျတ်ႈ ပုၼ်ႈမၼ်း ဢိၵ်ႇတင်းပုၼ်ႈၵူၼ်းႁိူၼ်းၵူၼ်းယေးမၼ်းဢေႃႈ။ ပႄႉသွင်တူဝ်ၼၼ်ႉၵေႃႈ မၼ်းတၵ်းလႆႈဢဝ်လႄႈ သၢၵ်ႈၵၢပ်ႈၵႃႈတီႈၽၢႆႇၼႃႈထႃႇဝရႃႉၽြႃး ၵႃႈႁိမ်းၽၵ်းတူ သုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉဢေႃႈ။ ဢႃႇရူၼ်ႇတၵ်းလႆႈတူၵ်းလိၵ်ႈၸႃႇၵွၵ်း တီႈပႄႉသွင်တူဝ်ၼၼ်ႉ လိၵ်ႈၸႃႇၵွၵ်းပုၼ်ႈထႃႇဝရႃႉၽြႃးဢၼ်ၼိုင်ႈ၊ လိၵ်ႈၸႃႇၵွၵ်းပုၼ်ႈတၢင်းဢၼ်ဢဝ်ၵႂႃႇပႅတ်ႈၼၼ်ႉဢၼ်ၼိုင်ႈဢေႃႈ။ ဢႃႇရူၼ်ႇတၵ်းလႆႈဢဝ်ပႄႉဢၼ်လိၵ်ႈၸႃႇၵွၵ်းတူၵ်း ပုၼ်ႈထႃႇဝရႃႉၽြႃးတူၵ်းၼၼ်ႉမႃးလႄႈ ပုၵ်ႉၸေႃႇယိတ်ႉဢၼ်ၽေႇဢပျတ်ႈဢေႃႈ။ ၵူၺ်းၵႃႈ ပႄႉဢၼ်လိၵ်ႈၸႃႇၵွၵ်းတူၵ်း ပုၼ်ႈတၢင်းဢၼ်ဢဝ်ၵႂႃႇပႅတ်ႈၼၼ်ႉၸိုင် တၵ်းလႆႈႁႂ်ႈဢသၢၵ်ႈလိပ်းယူႇသေလႄႈ ဢဝ်သၢၵ်ႈၵၢပ်ႈၵႃႈတီႈၽၢႆႇၼႃႈထႃႇဝရႃႉၽြႃး ႁႂ်ႈလႆႈႁဵတ်းတၢင်းဢၼ်ၽေႇဢပျတ်ႈ ၵႃႈၼိူဝ်မၼ်း ဢိၵ်ႇတင်းႁႂ်ႈလႆႈပွႆႇၸႂ်ႉမၼ်းၵႂႃႇၵႃႈတီႈၼႂ်းထိူၼ်ႇ တၢင်းဢၼ်ဢဝ်ၵႂႃႇပႅတ်ႈၼၼ်ႉဢေႃႈ။ ဢႃႇရူၼ်ႇတၵ်းလႆႈဢဝ်ဝူဝ်းယိတ်ႉဢၼ်ၽေႇဢပျတ်ႈ ဢၼ်ၸပ်းသႅင်ႇၵၼ်တင်းမၼ်းၼၼ်ႉမႃးသေလႄႈ ႁဵတ်းတၢင်းဢၼ်ၽေႇဢပျတ်ႈပုၼ်ႈမၼ်း ဢိၵ်ႇတင်းၵူၼ်းႁိူၼ်းၵူၼ်းယေးမၼ်းလႄႈ ဢဝ်ဝူဝ်းယိတ်ႉဢၼ်ၽေႇဢပျတ်ႈ ဢၼ်ၸပ်းသႅင်ႇၵၼ်တင်းမၼ်းၼၼ်ႉတၢႆဢေႃႈ။ မၼ်းတၵ်းလႆႈယိပ်းဢဝ်လၢင်ႇပၢၼ်း ဢၼ်တဵမ်ဝႆႉတင်းထၢၼ်ႇၾႆး ဢၼ်ဢဝ်ၵႃႈၼိူဝ်ယိတ်ႉပလၢင်ႇ ၵႃႈတီႈၽၢႆႇၼႃႈထႃႇဝရႃႉၽြႃးသႂ်ႇဝႆႉၼၼ်ႉလႄႈ ဢဝ်မုၼ်ႈၼၢမ်ႇသႃႇႁွမ် ဢၼ်ဢွၼ်ႇလီ ၽွင်လီၼၼ်ႉ ႁႂ်ႈတဵမ်ဝႆႉ တဵမ်မိုဝ်းမၼ်းသေလႄႈ ဢဝ်ၵႂႃႇၵႃႈတီႈၼႂ်းၽႃႈၵင်ႈဢေႃႈ။ မၼ်းၼၼ်ႉ လွင်ႈၼင်ႇႁိုဝ် ဢၢႆၵႂၼ်းၼၢမ်ႇသႃႇၼၼ်ႉ တၵ်းလႆႈဢုမ်ႇႁူမ်ႈပလၢင်ႇတီႈၽေႇဢပျတ်ႈ ဢၼ်မီးၵႃႈၼိူဝ်ၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉ ႁႂ်ႈမၼ်းလႆႈၵၢင်းလွတ်ႈတၢင်းဢၼ်တၢႆၸိုင် တၵ်းလႆႈဢဝ်ၼၢမ်ႇသႃႇၼၼ်ႉ တၢင်ႇသႂ်ႇၵႃႈၼိူဝ်ၾႆး ၵႃႈတီႈၽၢႆႇၼႃႈထႃႇဝရႃႉၽြႃးဢေႃႈ။ မၼ်းတၵ်းလႆႈဢဝ်လိူတ်ႈဝူဝ်းၼၼ်ႉၵမ်ႈၽွင်ႈလႄႈ ဢဝ်တင်းၼိဝ်ႉၸီႉမၼ်း ဢဝ်ၽႅတ်းသႂ်ႇၵႃႈၼိူဝ်ပလၢင်ႇတီႈၽေႇဢပျတ်ႈၼၼ်ႉ ၵႃႈတီႈၽၢႆႇၼႃႈဝၼ်းဢွၵ်ႇမၼ်းဢေႃႈ။ ၵႃႈတီႈၽၢႆႇၼႃႈပလၢင်ႇတီႈၽေႇဢပျတ်ႈၼၼ်ႉၵေႃႈ မၼ်းတၵ်းလႆႈဢဝ်တင်းၼိဝ်ႉၸီႉ ဢဝ်လိူတ်ႈၽႅတ်းသႂ်ႇၸဵတ်းပွၵ်ႈဢေႃႈ။ လိုၼ်းၼၼ်ႉ မၼ်းတၵ်းလႆႈဢဝ်ပႄႉယိတ်ႉဢၼ်ၽေႇဢပျတ်ႈ ဢၼ်ၸပ်းသႅင်ႇၵၼ်တင်းၵူၼ်းတင်းလၢႆၼၼ်ႉတၢႆလႄႈ ဢဝ်လိူတ်ႈၼၼ်ႉ မႃးၵႃႈတီႈၽၢႆႇၼႃႈ ၵႃႈတီႈၼႂ်းၽႃႈၵင်ႈသေယဝ်ႉ ဢဝ်လိူတ်ႈၼၼ်ႉ ႁဵတ်းမိူၼ်ၸိူဝ်ႉၼင်ႇဢၼ်ဢဝ်လိူတ်ႈဝူဝ်းႁဵတ်းၼၼ်ႉလႄႈ ၽႅတ်းသႂ်ႇၵႃႈၼိူဝ်ယိတ်ႉပလၢင်ႇ တီႈၽေႇဢပျတ်ႈ ဢိၵ်ႇတင်းၵႃႈတီႈၽၢႆႇၼႃႈယိတ်ႉပလၢင်ႇ တီႈၽေႇဢပျတ်ႈၼၼ်ႉဢေႃႈ။ ၵွပ်ႈပိူဝ်ႈတၢင်းဢၼ်ဢမ်ႇမူတ်းသႂ် ၵူၼ်းမဵဝ်းဢိသရေးလႃႉတင်းလၢႆၸိူဝ်းၼၼ်ႉ ဢိၵ်ႇတင်းၵွပ်ႈပိူဝ်ႈတၢင်းဢၼ်ၶဝ်ၽိတ်းပိူင်ႈပူၼ်ႉလိူဝ်ၸိူဝ်းၼၼ်ႉ ဢၼ်ပဵၼ်ဢပျတ်ႈၶဝ် ၵူႈၸိူဝ်ႉၵူႈပိူင်ၼၼ်ႉလႄႈ တၵ်းလႆႈႁဵတ်းတၢင်းဢၼ်ၽေႇဢပျတ်ႈ ပုၼ်ႈထႃႇၼတီႈမူတ်းၸၢင်ႇၸဝ်ႈဢေႃႈ။ ပုၼ်ႈသုမ်ႉထဵင်ၸဝ်ႈ တီႈၸုတီႈၸုမ်ပရိသတ်ႈ ဢၼ်လႆႈယူႇလူၺ်ႈၵၼ်တင်းၶဝ် ၵႃႈၼႂ်းၵၢင်တၢင်းဢမ်ႇမူတ်းသႂ်ၶဝ်ၼၼ်ႉၵေႃႈ တၵ်းလႆႈႁဵတ်းမိူၼ်ၸိူဝ်ႉၼင်ႇၼၼ်ဢေႃႈ။ မိူဝ်ႈဢၼ်မၼ်းၶဝ်ႈလႄႈ ႁႂ်ႈလႆႈႁဵတ်းတၢင်းဢၼ်ၽေႇဢပျတ်ႈ ၵႃႈၼႂ်းထႃႇၼတီႈမူတ်းၸၢင်ႇၸဝ်ႈၼၼ်ႉၸိုင် ၸူဝ်ႈဢၼ်မၼ်းပႆႇလႆႈႁဵတ်းတၢင်းဢၼ်ၽေႇဢပျတ်ႈ ပုၼ်ႈမၼ်းတင်း ပုၼ်ႈၵူၼ်းႁိူၼ်းၵူၼ်းယေးမၼ်း ဢိၵ်ႇတင်းပရိသတ်ႈဢိသရေးလႃႉ တင်းသဵင်ႈတင်းလူင်ယဝ်ႉလႄႈ ဢွၵ်ႇၵႂႃႇၼၼ်ႉၸိုင် ၽူႈလႂ်ဢမ်ႇလႆႈယူႇၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈၸုမ်ပရိသတ်ႈၼၼ်ႉ သေၵေႃႉသေၵူၼ်း။ လိုၼ်းၼၼ်ႉ မၼ်းတၵ်းလႆႈဢွၵ်ႇၸူး ယိတ်ႉပလၢင်ႇဢၼ်မီးၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉ ႁႂ်ႈလႆႈႁဵတ်းယိတ်ႉဢၼ်ၽေႇဢပျတ်ႈ ပုၼ်ႈယိတ်ႉပလၢင်ႇၼၼ်ႉလႄႈ ဢဝ်လိူတ်ႈဝူဝ်း လိူတ်ႈပႄႉၵမ်ႈၽွင်ႈ သႂ်ႇၵႃႈတီႈၶဝ်လႅမ်ယိတ်ႉပလၢင်ႇ ဢၼ်မီးလဵပ်ႈႁွပ်ႈၸွမ်းႁိမ်းမၼ်းၼၼ်ႉဢေႃႈ။ ၵႃႈၼိူဝ်ယိတ်ႉပလၢင်ႇၼၼ်ႉၵေႃႈ မၼ်းတၵ်းလႆႈဢဝ်ၼိဝ်ႉၸီႉမၼ်း ဢဝ်လိူတ်ႈၼၼ်ႉၵမ်ႈၽွင်ႈ ၽႅတ်းသႂ်ႇၸဵတ်းပွၵ်ႈ ႁႂ်ႈမူတ်းသႂ်လႄႈ ႁႂ်ႈမူတ်းၸၢင်ႇသေ ၵႃႈၼႂ်းတၢင်းဢၼ်ဢမ်ႇမူတ်းသႂ် ၵူၼ်းမဵဝ်းဢိသရေးလႃႉတင်းလၢႆၸိူဝ်းၼၼ်ႉဢေႃႈ။ မၼ်းႁဵတ်းတၢင်းဢၼ်ၽေႇဢပျတ်ႈ ပုၼ်ႈထႃႇၼတီႈမူတ်းၸၢင်ႇၸဝ်ႈ ပုၼ်ႈသုမ်ႉထဵင်ၸဝ်ႈ တီႈၸုတီႈၸုမ်ပရိသတ်ႈ ပုၼ်ႈယိတ်ႉပလၢင်ႇၸိူဝ်းၼၼ်ႉယဝ်ႉတူဝ်ႈ။ ၸိူဝ်ႉၼင်ႇၼၼ်သေယဝ်ႉ မၼ်းတၵ်းလႆႈဢဝ်ပႄႉဢၼ်ဢသၢၵ်ႈလိပ်းယူႇၼၼ်ႉမႃးဢေႃႈ။ ဢႃႇရုၼ်ႇတၵ်းလႆႈဢဝ်မိုဝ်းမၼ်း သွၼ်ၶႂၢင်တၢင်ႇသႂ်ႇ ၵႃႈၼိူဝ်ႁူဝ်ပႄႉ ဢၼ်ဢသၢၵ်ႈလိပ်းယူႇၼၼ်ႉလႄႈ ၽုၺ်ႇဢွၵ်ႇ ၼႄပျႃးတုသရိူၵ်ႈ ၵူၼ်းမဵဝ်းဢိသရေးလႃႉတင်းလၢႆ ဢိၵ်ႇတင်းတၢင်းဢၼ်ၶဝ်ၽိတ်းပိူင်ႈပူၼ်ႉလိူဝ်ၸိူဝ်းၼၼ်ႉ ဢၼ်ပဵၼ်ဢပျတ်ႈၶဝ် ၵူႈၸိူဝ်ႉၵူႈပိူင် ၵႃႈမီးၼၼ်ႉလႄႈ ဢဝ်တၢင်ႇသႂ်ႇၵႃႈၼိူဝ်ႁူဝ်ပႄႉၼၼ်ႉသေယဝ်ႉ ဢဝ်တင်းၵေႃႉဢၼ်ထုၵ်ႇဢၢပ်ႈၼၼ်ႉ ဢဝ်ပွႆႇပႅတ်ႈ ၵႃႈတီႈထိူၼ်ႇဢေႃႈ။ ပႄႉၼၼ်ႉ တၵ်းလႆႈဢဝ်တုသရိူၵ်ႈဢပျတ်ႈၶဝ် ၵႃႈမီးၼၼ်ႉ ၵႂႃႇၵႃႈတီႈဢၼ်ၵူၼ်းဢမ်ႇယူႇၼၼ်ႉဢေႃႈ။ ၵေႃႉၼၼ်ႉ တၵ်းလႆႈဢဝ်ပႄႉၼၼ်ႉ ပွႆႇပႅတ်ႈၵႃႈတီႈထိူၼ်ႇဢေႃႈ။ ၵမ်းၼၼ်ႉ ဢႃႇရုၼ်ႇတၵ်းလႆႈၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈၸုမ်ပရိသတ်ႈလႄႈ ထွတ်ႇၶူဝ်းပိၵ်ႉၶျေႃး ဢၼ်မၼ်းၼုင်ႈ မိူဝ်ႈဢၼ်မၼ်းၶဝ်ႈၵႃႈၼႂ်းထႃႇၼတီႈမူတ်းၸၢင်ႇၸဝ်ႈၼၼ်ႉလႄႈ ဝႆႉၵႃႈတီႈၼၼ်ႉဢေႃႈ။ မၼ်းတၵ်းလႆႈဢၢပ်ႇၼမ်ႉ ၵႃႈၼႂ်းထႃႇၼတီႈမူတ်းၸၢင်ႇၸဝ်ႈလႄႈ ၼုင်ႈၶူဝ်းၼုင်ႈမၼ်းသေယဝ်ႉ သမ်ႉဢွၵ်ႇမႃးလႄႈ ပုၵ်ႉၸေႃႇယိတ်ႉ ဢၼ်ၸုတ်ႇၾႆး ဢၼ်ၸၢပ်ႈသႅင်ႇၵၼ်တင်းၵူၼ်းတင်းလၢႆလႄႈ ႁဵတ်းတၢင်းဢၼ်ၽေႇဢပျတ်ႈ ပုၼ်ႈမၼ်း ဢိၵ်ႇတင်း ပုၼ်ႈၵူၼ်းတင်းလၢႆဢေႃႈ။ ၵွၼ်းၶႆၵွၼ်းမၼ်း တူဝ်ယိတ်ႉဢၼ်ၽေႇဢပျတ်ႈၼၼ်ႉၸိုင် မၼ်းတၵ်းလႆႈဢဝ်ၸုတ်ႇၾႆးၵႃႈၼိူဝ်ယိတ်ႉပလၢင်ႇဢေႃႈ။ ၵေႃႉဢၼ်ဢဝ်ပႄႉၵႂႃႇပႅတ်ႈၼၼ်ႉၵေႃႈ တၵ်းလႆႈသၵ်းလွႆးၶူဝ်းၼုင်ႈမၼ်းသေ ဢၢပ်ႇၼမ်ႉဢေႃႈ။ လိုၼ်းၼၼ်ႉ မၼ်းၸင်ႇတၵ်းလႆႈၶဝ်ႈၵႃႈၼႂ်းတပ်ႉဢေႃႈ။ ဝူဝ်းယိတ်ႉပလၢင်ႇဢၼ်ၽေႇဢပျတ်ႈ ဢိၵ်ႇတင်း ပႄႉယိတ်ႉဢၼ်ၽေႇဢပျတ်ႈ ဢၼ်ဢဝ်လိူတ်ႈၶဝ်သွင်ႇၶဝ်ႈၵႃႈၼႂ်း ၶဝ်ႁႂ်ႈလႆႈႁဵတ်းတၢင်းဢၼ်ၽေႇဢပျတ်ႈ ၵႃႈၼႂ်းထႃႇၼတီႈမူတ်းၸၢင်ႇၸဝ်ႈၼၼ်ႉၸိုင် မူတ်းၸၢင်ႇၸဝ်ႈယဝ်ႉၼၼ်ႉ ၸိူဝ်းၼၼ်ႉၸိုင် တၵ်းလႆႈဢဝ်ဢွၵ်ႇၵႃႈၼႂ်းၼွၵ်ႈတပ်ႉလႄႈ ဢဝ်ၼင်မၼ်းၸိူဝ်းၼၼ်ႉ ဢဝ်ၼင်မၼ်း ၼိူဝ်ႉမၼ်း ၶီႈၼုမ်ႇမၼ်း ၸုတ်ႇၾႆးသေဢေႃႈ။ ၵေႃႉဢၼ်ဢဝ်ၸုတ်ႇၾႆးၼၼ်ႉၵေႃႈ တၵ်းလႆႈသၵ်းလွႆးၶူဝ်းၼုင်ႈမၼ်းလႄႈ ဢၢပ်ႇၼမ်ႉသေဢေႃႈ။ လိုၼ်းၼၼ်ႉ မၼ်းၸင်ႇတၵ်းလႆႈၶဝ်ႈၵႃႈၼႂ်းတပ်ႉဢေႃႈ။ ဢၼ်ပဵၼ်ပိင်းၺၢပ်ႈၸဝ်ႈ တီႈသူတႃႇသေႇ ဢမ်ႇထၢတ်ႈၸမ်ႉ။ ၼႂ်းဝၼ်းဢၼ်ပဵၼ်လိူၼ်သထမ 10 ဝၼ်းၼၼ်ႉ ၵူၼ်းမဵဝ်းသူသေဢမ်ႇဝႃႈ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်သွၼ်ႈပိုင်ႈယူႇၵႃႈၼႂ်းသူသေဢမ်ႇဝႃႈ တၵ်းလႆႈဢွၼ်ၵၼ် ၵမ်ၵျၢင်ႉ ၵႅၼ်ႇၵႅၼ်ႇၶႅင်ၶႅင်ယူႇသေလႄႈ ဢမ်ႇလႆႈႁဵတ်းတၢင်းႁဵတ်း လႃးလႃး လွင်ႈမၼ်းၸမ်ႉ။ ၼႂ်းဝၼ်းၼၼ်ႉ ယိတ်ႉပရောႁိတ် တၵ်းလႆႈႁဵတ်းတၢင်းဢၼ်ၽေႇဢပျတ်ႈ ႁႂ်ႈသူလႆႈမူတ်းသႂ်ဢေႃႈ။ သူတၵ်းလႆႈၵၢင်းလွတ်ႈတၢင်းဢပျတ်ႈ ၵႃႈမီးၵႃႈတီႈ ၽၢႆႇၼႃႈထႃႇဝရႃႉၽြႃးဢေႃႈ။ ဝၼ်းၼၼ်ႉ တၵ်းလႆႈပဵၼ်ဝၼ်းၵမ်သိၼ်တီႈသူ တီႈဢၼ်သူတၵ်းလႆႈယူႇၼိမ်ၼိမ် လီလီလႄႈ ၵမ်ၵျၢင်ႉ ၵႅၼ်ႇၵႅၼ်ႇၶႅင်ၶႅင်ၼၼ်ႉဢေႃႈ။ ပဵၼ်ပိင်းၺၢပ်ႈတြႃး တႃႇသေႇဢေႃႈ။ ၵေႃႉဢၼ်ၶၢမ်ႇဢဝ်ၽိတ်းသိၵ်ႈ ဢိၵ်ႇတင်းဢရႃႇယိတ်ႉပရောႁိတ် ႁႂ်ႈလႆႈပွင်ႁဵတ်းဢမူႉ ယိတ်ႉပရောႁိတ် ၼႂ်းဢရႃႇပေႃႈမၼ်းၼၼ်ႉ တၵ်းလႆႈႁဵတ်းတၢင်းဢၼ်ၽေႇဢပျတ်ႈၼၼ်ႉဢေႃႈ။ မၼ်းၼၼ်ႉ တၵ်းလႆႈၼုင်ႈၶူဝ်းၼုင်ႈပိၵ်ႉၶျေႃး ဢၼ်ဝႃႈၶူဝ်းၼုင်ႈဢၼ်မူတ်းၸၢင်ႇၼၼ်ႉလႄႈ ႁဵတ်းတၢင်းဢၼ်ၽေႇဢပျတ်ႈပုၼ်ႈ ထႃႇၼတီႈမူတ်းၸၢင်ႇၸဝ်ႈ၊ ႁဵတ်းတၢင်းဢၼ်ၽေႇဢပျတ်ႈပုၼ်ႈ သုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ဢိၵ်ႇတင်း ပုၼ်ႈယိတ်ႉပလၢင်ႇ၊ ႁဵတ်းတၢင်းဢၼ်ၽေႇဢပျတ်ႈ ပုၼ်ႈယိတ်ႉပရောႁိတ်တင်းလၢႆ ဢိၵ်ႇတင်း ပုၼ်ႈပရိသၢတ်ႈ တင်းသဵင်ႈတင်းလူင် ၸိူဝ်းၼၼ်ႉဢေႃႈ။ ဢၼ်ၼႆႉ ၸမ်ႉပဵၼ်ပိင်းၺၢပ်ႈၸဝ်ႈတီႈသူ တႃႇသေႇဢမ်ႇထတ်း ႁႂ်ႈလႆႈႁဵတ်းတၢင်းဢၼ်ၽေႇဢပျတ်ႈ ၵူၼ်းမဵဝ်းဢိသရေးလတင်းလၢႆ ၵွပ်ႈပိူဝ်ႈဢပျတ်ႈၶဝ် ၵႃႈမီးၼၼ်ႉ ယေႇပီယေႇပွၵ်ႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၵေႃႈႁဵတ်းၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉ တီႈမေႃးသေႇၼၼ်ႉဢေႃႈ။